မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းႁဝ်း ႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၢၵ်ႈယိုၼ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈၼႃႈဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ယၢမ်းလဵဝ် ၸွမ်းလႅၼ်လိၼ်တႆးထႆး တီႈၶူဝ်မႆႈၼိုင်ႈ ဝဵင်းတႃႈၶီႈလဵၵ်း မႄႈသၢႆၼႆႉ ၵူၼ်းႁဵတ်းၵၢၼ်တေႃႉသူင်ႇၶူဝ်းၵုၼ်ႇၶဝ် လႆႈသႂ်ႇၶွၼ်ႇပၼ်ငိုၼ်းၼမ်လိူဝ်ၵူႈပွၵ်ႈ။ တီႈဝၢၼ်ႈလွႆသႅင် ဢိူင်ႇဝၢၼ်ႈပၢၵ်ႇ ဝဵင်းၵႃလိၼႆႉ ယွၼ်ႉႁူင်းၵၢၼ်ႁုင်ၽွႆႈ ႁဵတ်းႁႂ်ႈမီးလူမ်းႁူၺ်ႇႁၢင်ႈ မီးဢၢႆမဵၼ်ဢွၵ်ႇမႃးၼမ်ႁႅင်းလႄႈ တုမ်ႉတိူဝ်ႉပၢႆးယူႇလီလႄႈ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်း။ ၼႂ်းၸႄႈဝဵင်းမိူင်းယႆၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလၢႆၸုမ်း တူင်ႉၼိုင်ၵႂႃႇမႃးယဝ်ႉ ၵႆႉၵဵပ်းသိုၵ်းမႂ်ႇ ၵဵပ်းၶွၼ်ႇယွၼ်းငိုၼ်းၼမ်လႄႈ ၵူၼ်းမိူင်းၶဝ်ထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်း။ ယၢမ်းလဵဝ် ၸွမ်းလႅၼ်လိၼ်တႆးထႆး မိူၼ်ၼင်ႇတီႈၶူဝ်မႆႈၼိုင်ႈ ဝဵင်းတႃႈၶီႈလဵၵ်း မႄႈသၢႆၼႆႉ ၵူၼ်းႁဵတ်းၵၢၼ်တေႃႉသူင်ႇၶူဝ်းၵုၼ်ႇၶဝ် လႆႈသႂ်ႇၶွၼ်ႇပၼ်ငိုၼ်းၼမ်လိူဝ်ၵူႈပွၵ်ႈၼႆၶႃႈ။ လႆႈပၼ်ဢေႃႈ လႆႈပၼ်ဢေႃႈ။ ပေႃးမိူၼ်ၸိူင်ႉၽၵ်းသူမ်ႈယၢၼ်း ပၼ်ၼိုင်ႈပုင်းၼႆႉ ၶဝ်တေဢဝ်ႁဝ်း 100 ၼႆ တၢင်းထႆးၼႃႇ။ ႁႃႈပုင်းၵေႃႈ 500 တၢင်းမၢၼ်ႈသမ်ႉ ႁႃႈပုင်းၶဝ်တေဢဝ် 200 500 5 ၼႆယူႇ တီႈမၼ်းၵေႃႈ လႆႈပၼ်ယူႇတႃႇသေႇၵေႃႈ တႄႇဝႃႈ ၵူႈပွၵ်ႈမၼ်းတေၽၢႆၼႃႇ ဢိင်ၵၼ်ဝႃႈ 50 ဝၢတ်ႇ 5 ပရမၢၼ်းၼၼ်ႉ 5 ၼႆၼႃႇ။ ၶဝ်ႈသွႆးတႆးတီႈၼႆႈ မိူဝ်ႈၵွၼ်ႇၼႆႉ တေပဵၼ် 50 ဝၢတ်ႇ 5 မိူဝ်ႈလဵဝ်ၼႆႉ တေပဵၼ် 100 ၶိုၼ်ႈမႃးလႄႈ တႄႇဝႃႈ မီးၵူၼ်းတႆး မၢင်ပွၵ်ႈၵေႃႈ ယူႇတီႈၶဝ် ၶႂ်ႈႁဵတ်းၵေႃႈ ၶဝ်ႁဵတ်းႁႂ်ႈၼႆ ပေႃးၶဝ် ဝၼ်းၼႆႉ မဝ်မႃးလႄႈဝႃႈ မီးယူႇသွင်သၢမ်ဝၼ်းမႃး ပေႃးဢဝ်ၵႂႃႇၵေႃႈ ၶၼ်ၵေႃႈ ၶိုၼ်ႈၵေႃႈ ၼႆၵေႃႈ ဢၼ်ၼႆႉ မၼ်းမီးၵူၼ်းတႆးၵၼ်ၼႃႇ ပဵၼ်ၶႂ်ႈဝႃႈ တီႈၵူၼ်းတႆးၶဝ်ၵေႃႈ မဝ်ဢႃႈ။ ၸွမ်းၾင်ႇတႃႈၶီႈလဵၵ်း မႄႈသၢႆၼႆႉ တေႃႇတၢင်ႇလႆႈၶူဝ်းၵုၼ်ႇၶွင်ၵိၼ်ယမ်ႉသေတႃႉ တႃႇၶိူင်ႈၾႆးၾႃႉလႄႈ ၶူဝ်းၵုၼ်ႇလၢႆမဵဝ်းတႄႉ တေလႆႈသႂ်ႇၶွၼ်ႇၵူၺ်းဢမ်ႇၵႃး ယင်းလူဝ်ႇမီးပႃးဝႂ်ႁပ်ႉႁွင်းၸိူဝ်းၼႆႉလူးၵွၼ်ႇၼႆၶႃႈ။ ၶဝ်တေဢဝ်ၵေႃႈ သိုဝ်ႉၵေႃႈ ဢဝ်သၢမ်မေႃႉၶၢမ်ႈၼႃႇၶႃႈၼႃႇ။ ၾင်ႇထႆးၼႆႉၵေႃႈ တေၸႅတ်ႈၼေႃႈၶႃႈ ဝႃႈပဵၼ်ၶူဝ်းဢီႈသင် ပဵၼ်ၶူဝ်းႁိင်ၶွင်ၼႆၵေႃႈ လႄႈ ၶဝ်လႆႈၵေႃႈ ယွၼ်းသင်ႇမၼ်းဝႆႉ တၢင်းၵိၼ်တၢင်းယမ်ႉ ဢၢႆႈၵေႃႈဝႃႈ ပေႃးပဵၼ်ၾင်ႇထႆး ဢၼ်တေလႆႈလၢတ်ႈယွႆႈၼႆႉ မၼ်းပဵၼ်မိူၼ်ၸိူင်ႉ ၶိူင်ႈယိူဝ်ႈ ဢၼ်တေလႆႈသၢင်ႈၶွၼ်ႇ တေလႆႈဢဝ်ၶၢမ်ႈမၼ်းလႄႈ မိူၼ်ၶိူင်ႈၾႆးၾႃႉ ဢဝ်ၸိူဝ်းၼႆႉတႄႉၵေႃႈ ပေႃးဝႃႈမၼ်းယႅၼ်ႇၼၼ်ႉတႄႉၵေႃႈ ၶဝ်ၵေႃႈတေယွၼ်းၵႃႈပပ်ႉၼၼ်ႉဢိတ်းၼႃႇၶႃႈ ပႃးၵေႃႈၶဝ်ႈမိူင်းၼႆလႄႈ ပေႃးမၼ်းၼမ်ၼမ်တႄႉၵေႃႈ တေပဵၼ်ထႅင်ႈပၢင် ၸိူဝ်းၼၼ်ႉၶႃႈ ယွၼ်ႉၼၼ် ပေႃးပဵၼ် ၵူၼ်းၵႃႉၵူၼ်းၶၢႆ ၸိူဝ်းၼၼ်ႉတႄႉ ၶဝ်ပဵၼ်ပၼ်ၼၼ်ႉ မၼ်းလူဝ်ႇလႆႈမီးၶဝ်ႈၵၼ်သၢၼ်ၼႆ သင်ၼႆ ၸင်ႇလႆႈၶၢမ်ႈၶူဝ်လႆႈၼႃႇၶႃႈ။ ယၢမ်းလဵဝ် ၶူဝ်းၵုၼ်ႇဢၼ်မႃးထိုင်ဝဵင်းတႃႈၶီႈလဵၵ်းၼႆႉ ဢမ်ႇၸၢင်ႈတေႃႉသူင်ႇၼႂ်းမိူင်းတႆးမိူင်းမၢၼ်ႈမိူၼ်ၵူႈပွၵ်ႈ။ သိုၵ်းမၢၼ်ႈသမ်ႉပိၵ်ႉဢိုတ်းၵၢၼ်တေႃႉသူင်ႇၶူဝ်းၵုၼ်ႇၸိူဝ်းၼႆႉလႄႈ ၼႆႉၵေႃႈပဵၼ်လွင်ႈယၢပ်ႇထႅင်ႈဢၼ်ၼိုင်ႈၼႆၶႃႈ။ ဢၼ်ၼႆႉ လွင်ႈၶွင်ၶၼ်ၼႆႉၵေႃႈ တေပဵၼ်တႃႈၶီႈလဵၵ်းၵေႃႈ မိူဝ်ႈၼၼ်ႉၵေႃႈ မၼ်းပဵၼ်ၶူဝ်းတီႈပဵၼ်တၢင်းၵိၼ်တၢင်းယမ်ႉၵူၺ်းၼႃႇ တေၵေႃႈ ၶဝ်သမ်ႉဢိုတ်းၼႃႇၼႃႇ မၼ်းတေဝႃႈ ဢေးသျႃး တီႈဢၼ်မၼ်းၵိၼ်ၼႆႉ သင်ၼႆႉၵေႃႈ ၶဝ်ႈမႃးဢိုတ်းတႃႇႁေ မၼ်းၵေႃႈ ပၼ်တေႃႉၶူဝ်းၵုၼ်ႇၶဝ်ႈၶၢမ်ႈမိူင်း ပေႃးဝႃႈၶူဝ်းၵုၼ်ႇၼႆႉ ႁဝ်းဝႃႈၶူဝ်းၶွင်ၼႆႉ ႁဝ်းဝႃႈႁဝ်းလႆႈသိုဝ်ႉၼိုင်ႈဢၼ်ၼႆႉ 100 ပၢႆၵူၺ်းၼႆႉ ႁဝ်းဝႃႈတိုၵ်ႉမၼ်းမႃး ႁဝ်းၵေႃႈ 10,000 ပၢႆၵူၺ်းၶႃႈၼႃႇ။ ပေႃးဝႃႈတေႃႇထိုင်မိူဝ်း ထိုင်မႃးမိူင်းႁဝ်းၼႆႉၼႆႉ တၢင်းၵၢပ်ႈၵႆႉၼႆႉ မၼ်းၶႂ်ႈၶိုၼ်ႈၵၼ်ပႆၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ၶူဝ်းမၢင်ဢၼ်ၼႆႉၼႆႉ ၵႃႈမၼ်းၶႂ်ႈၼမ်ၼႆႉ ၼမ်သေၵႃႈၶူဝ်းမၼ်း မၼ်းၵေႃႈၼႆႉ လုၵ်ႈၶႃႉၶိုၼ်ႈၶၢင်ႈလႆႈၵေႃႈ တေပဵၼ်ၸိူင်ႉၼႆၼေႃႈ။ လိူဝ်ၼၼ်ႉ ၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇၸွမ်းလႅၼ်လိၼ်မိူင်းတႆးမိူင်းၶႄႇၸိူဝ်းၼႆႉၵေႃႈ ၶူဝ်းၵုၼ်ႇမိူင်းၶႄႇ ဢၼ်ၶဝ်ႈမႃးတၢင်းဝဵင်းမူႇၸေႊၸိူဝ်းၼႆႉ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈသိုၵ်းမၢၼ်ႈ ၵႆႉၵူတ်ႇထတ်းၸႅတ်ႈထၢမ် ၵၢၼ်တေႃႉသူင်ႇၶူဝ်းၵုၼ်ႇၸိူဝ်းၼႆႉသေ ၵဵပ်းၶွၼ်ႇယွၼ်းငိုၼ်းပႃးထႅင်ႈ။ ယွၼ်ႉၼၼ် ၵူၼ်းႁေႃႈလူတ်ႉၵႃးတၢင်ႇၶူဝ်းၵုၼ်ႇ လႆႈၵိုတ်းယင်ႉၼႃႈၵၢၼ်တၢင်းငၢၼ်းၵေႃႈ မီးတင်းၼမ်။ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ၶူဝ်းၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉ ၵႃႈၶိုၼ်ႈၵူႈတီႈၵူႈဝဵင်း တႃႇၵူၼ်းမိူင်းတေႁႃၵိၼ်လဵင်ႉတွင်ႉ ထူပ်းတၢင်းယၢပ်ႇထႅင်ႈ။ လွင်ႈၼႆႉ သိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်းၶဝ် လူဝ်ႇလႆႈဝႆႉပဵၼ်ၵၢၼ်လမ်ႇလွင်ႈသေ ၵႄႈလိတ်ႈပၼ်ႁႂ်ႈပေႃးငၢႆႈလူမ်ၸႂ်တႃႇၵူၼ်းမိူင်းၼႆၶႃႈ။ ၸွမ်းမူႇၸွမ်းဝၢၼ်ႈ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ဢမ်ႇမီးၵူၼ်းတေၶဝ်ႈႁၢပ်ႇၵၢၼ်ၾၢႆႇၽွင်းငမ်းလႄႈ ၵူၼ်းမိူင်းၶဝ် လႆႈၸူၵ်းၶႅပ်းၵၢင်ၸႂ်သေ လိူၵ်ႈႁႃယုၵ်ႉတၢင်ႇဢဝ်ၼႆၶႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၾၢႆႇၽွင်းငမ်းၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းလွၵ်ႉၸွၵ်ႇၶဝ် ၵႆႉၺႃးၼႄဝႃႈ ပဵၼ်ၵူၼ်းသူင်ႇၶၢဝ်ႇတပ်ႉသိုၵ်းၼႆသေ ၺႃးတီႉၺွပ်းၶႃႈႁႅမ်။ ၾၢႆႇသိုၵ်းမၢၼ်ႈၵေႃႈ ၼႄဝႃႈ ၵဵဝ်ႇၵပ်းတင်းၸုမ်းလုၵ်ႉၽိုၼ်ႉၼႆသေ ၵႆႉတီႉၺွပ်းပေႃႉႁႅမ်ၵူၼ်းမိူင်းၸိူဝ်းၼႆႉၼႆၶႃႈ။ ဢေႃႈ မၢင်တီႈမၢင်တၢင်းၼႆႉ ၵေႃႈမီးဢေႃႈ၊ မၢင်တီႈမၢင်တၢင်းၼႆႉ ဝႃႈမၼ်း ပိူၼ်ႈၶႄႉၵူၼ်းလူင်ၼႃႇ မၼ်းပဵၼ်ၵူၼ်းလူင်ၵူၼ်းမႂ်ႇၼႆႉ ပိူၼ်ႈၵူၼ်းလူင်ဝႃႈ ၵူလႄႈၵူၼႆႉၼႃႇၼေႃႈ၊ ပိူၼ်ႈဝႃႈၶႄႉၵူၼ်းလူင်ဝႃႈၼႃႇ ၵူၸဝ်ႈလၢႆၽၢႆၼႃႇၼေႃႈ မီးၸိူင်ႉၼၼ်။ တႄႇဝႃႈ ၵမ်းမႃးသူပဵၼ်ယူႇၽၢႆႇၼႆႉ ၵမ်းသူဝႃႈမၼ်းယူႇၽၢႆႇၼႆႉၼႆႉ မၼ်းယၢပ်ႇၵၼ်ၼႃႇ ႁဝ်းၵေႃႈသုၵ်ႉသၵ်ႉၵၼ်ၼႃႇၼေႃႈ ၼႃႈတီႈၼႆႉၵေႃႈၼေႃႈ။ ယွၼ်ႉပိူဝ်ႈၵႆႉမီးလွင်ႈပိၼ်ႇပၢႆႇ တီႉၺွပ်းၶႃႈႁႅမ်ၵၼ်လႄႈ ၵူၼ်းမိူင်းၶဝ်ဢွၼ်ၵၼ်ထွၼ်တူဝ်ဢွၵ်ႇ ပုၼ်ႈၽွၼ်းၾၢႆႇၽွင်းငမ်း ၽူႈၵွၼ်းဢိူင်ႇၸိူဝ်းၼႆႉတင်းၼမ်။ ယၢမ်းလဵဝ် တႃႇတေလိူၵ်ႈတင်ႈ ၽူႈၵွၼ်းဢိူင်ႇၸိူဝ်းၼႆႉ လႆႈၸူၵ်းၶႅပ်းၵၢင်ၸႂ်သေ ယုၵ်ႉတၢင်ႇဢဝ်ဝႆႉၼႆၶႃႈ။ လိူဝ်ၼၼ်ႉ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ၵူၼ်းမိူင်းၶဝ် လႆႈသႂ်ႇငိုၼ်းတႃႇၵူၼ်းႁၢပ်ႇထၢမ်းၵၢၼ်သိုၵ်း 1 လိူၼ်လႂ် 300,000 ထႅင်ႈလႄႈ ၵူၼ်းမိူင်းၵမ်ႈၽွင်ႈ ထိုင်တီႈမီးၼီႈမီးၶွတ်ႇပႃးလူးၵွၼ်ႇ။ ယၢမ်းလဵဝ် ၵူၼ်းမိူင်းၸိူဝ်းထုၵ်ႇလိူၵ်ႈပဵၼ်ၽူႈၽွင်းငမ်း ၵွၼ်းဢိူင်ႇၶဝ်ၸိူဝ်းၼႆႉ တေလႆႈႁၢပ်ႇထၢမ်းၼႃႈၵၢၼ်ဢမ်ႇမိူၼ်ၵၼ်သေတႃႉ ၵမ်ႈၽွင်ႈတႄႉ တေလႆႈႁပ်ႉၵၢၼ်တႃႇၶၢဝ်းတၢင်း 2 ပီၼႆသေ ဢၼ်လႆႈတူၵ်းလူင်းၵၼ်ၵေႃႈမီး။ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ၼွၵ်ႈလိူဝ်သေသိုၵ်းမၢၼ်ႈယဝ်ႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO၊ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ၸုမ်းပူတ်းပွႆႇၸိူဝ်ႉၸၢတ်ႈထၼု DPLF၊ DPLA ၸိူဝ်းၼႆႉ ၵႆႉတူင်ႉၼိုင်ၵႂႃႇမႃးဝႆႉၼႆၶႃႈ။ တီႈဝၢၼ်ႈလွႆသႅင် ဢိူင်ႇဝၢၼ်ႈပၢတ်ႇ ဝဵင်းၵႃလိၼႆႉ ႁူင်းၵၢၼ်ႁုင်ၽွႆႈ ႁဵတ်းႁႂ်ႈမီးလူမ်းဝူၺ်ႇႁၢင်ႈ မီးဢၢႆမဵၼ်ဢွၵ်ႇမႃးၼမ်ႁႅင်း တုမ်ႉတိူဝ်ႉပၢႆးယူႇလီလႄႈ လွင်ႈယူႇသၢင်ႈၵိၼ်သဝ်းၵူၼ်းမိူင်းၼႆၶႃႈ။ ဢူဝ်း သႅင်ၽွႆႈၼႆႉ ပေႃးၼွၼ်းပေႃးဢမ်ႇလပ်းဝႃႈ မၢင်ၵေႃႉၼႆႉ မၼ်းတုမ်ႉတိူဝ်ႉပၢႆးယူႇလီ ယဝ်ႉၵေႃႈ မၼ်းတိူဝ်ႉၼမ်ၼႃႇလူင်ၼၼ်ႉ ပီၼႆႉဢႃႈ လူဝ်ႇယိၼ်းသဵင်ၼႆႉ ပဵၼ်ႁဵတ်းၸႂ် သဵင်ႁႅင်းမႃးႁႅင်းၼႆႉ မိူၼ်သဵင်ပိူၼ်ႈၸုတ်ႇယၢမ်းၸိူင်ႉၼႆ ပေႃးၽူႈမႃးၼႂ်းဝၢၼ်ႈၼႆႉ ၸိူင်ႉၼႆၼႆႉ မၼ်းပဵၼ်ယေႃးၵႃႇတႃႇၵူၼ်းဝၢၼ်ႈၶဝ် ၶဝ်ဝႃႈ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ပိၵ်ႉၶူႈလင်ၶဝ်ဝႃႈ သဵင်ၽွႆႈ သဵင်ၽွႆႈ ၵူၼ်းထဝ်ႈၶဝ်ၸိူင်ႉၼႆၵေႃႈ ၸႂ် မၼ်းယူႇယၢပ်ႇၼႃႇ ၵေႃႈသဵင်ၽွႆႈၼႆႉ တေႁဵတ်းၵေႃႈ ဢမ်ႇႁူႉ ပိူၼ်ႈဢမ်ႇႁတ်းၵႂႃႇတၢင်ႇၵဝ်ဝႃႈ ၵူၼ်းတၢင်ႇမၼ်းၼႆႉ သမ်ႉပဵၼ်ၶႄႇၶဝ်လၢႆလၢႆ မိူဝ်းတၢင်ႇ ၵဵဝ်ႇလူၺ်ႈလွင်ႈႁူင်းၵၢၼ်ႁုင်ၽွႆႈ တီႈဝၢၼ်ႈလွႆသႅင်ၼႆႉသေ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ယၢမ်းလဵဝ်ၼႆႉ ယွၼ်ႉၸႂ်ႉထၢၼ်ႇႁိၼ်သေ မႃးႁုင်ထတ်းထွင်ၽွႆႈလႄႈ ႁဵတ်းႁႂ်ႈလူမ်းဝူၺ်ႇႁၢင်ႈၵူၺ်းဢမ်ႇၵႃး သဵၼ်ႈတၢင်းသၢႆတၢင်းၵေႃႈ လူႉၵွႆတင်းၼမ်ၼႆၶႃႈ။ ၶဝ်ၸႂ်ႉမၢၵ်ႇႁိၼ်ၼႃႇ ၶဝ်တၢင်ႇတၢင်းမိူင်းၸၢင်မႃး ၼၼ်ႉႁၼ်ၵႃးလူင်ၶဝ်တၢင်ႇၶိုၼ်ႈမႃးၼႆ ၶဝ်ဝႃႈပိုတ်ႇမႂ်ႇမွၵ်ႈပီပၢႆယဝ်ႉ 2 ပီ ၶိုၼ်းႁုင်ၶိုၼ်း ၵႃႈၼႆႉ ႁၢမ်ႈၵျၢမ်းၼၼ်ႉၼႃႇ ၽႆးၵၼ်းမဵၼ် ပေႃးဢၼ်ၼၼ်ႉၼႆ ဢလူဝ်ႇၵၼ်းၼႆႉ ဢွၵ်ႇမႃးၼမ်ၼမ် ၵူၼ်းဝၢၼ်ႈသမ်ႉၸႂ်ႈလႆႈၵိၼ်ယွၼ်ႉၶဝ်ယၢင်ႇၼၼ်ႉၼႃႇ ၶႄႇၶဝ်ဝႃႈ ၶဝ်လဵင်ႉၶဝ်ၼႂ်းဝဵင်းၵေႃႈ ၶိုၼ်းမႃးႁဵတ်းၼၼ်ႉ ၶဝ်ႁဵတ်းပၼ်ယၢင်ႇၼႂ်းဝၢၼ်ႈ ပေႃးၶဝ်ႁဵတ်းပၼ်ဢဝ် ၶဝ်ၵိၼ်ငိုၼ်းပိူၼ်ႈတီႈတႄႉ ၶဝ်ႁႂ်ႈလၢႆးငိုၼ်းၵေႃႈယဝ်ႉ တႄႇဝႃႈ ၶဝ်သမ်ႉမႃးႁဵတ်းႁူင်းၵၢၼ်ၵုမ်ႇပၼီႇ ႁႂ်ႈမၼ်းၸမ်ဝၢၼ်ႈ မၼ်းတေတိူဝ်ႉထိူဝ်ႈၵူၼ်းဝၢၼ်ႈ ၶုၼ်တၢင်းၼႆႉတႄႉ လႅဝ်ပေၸႂ်ပေၶေႃး ၵႃးလူင်ၶဝ်ၼႆႉ ႁႂ်ႈပၼ်ၼႆႉ တႃႇတေၶဝ်ႈၼႂ်းဝၢၼ်ႈၼၼ်ႉၼႃႇ။ ၵူၼ်းဝၢၼ်ႈၼွၵ်ႈဝၢၼ်ႈၼႃးၵေႃႈလႄႈၼေႃႈ ပေႃးပိူၼ်ႈပဵၼ်မႃး ပိူၼ်ႈသမ်ႉမီးမေႃမီးယၢင်ႇၼႆၼႆလွႆ တႄႉတႄႉၼႆႉ ၶႂ်ႈႁႂ်ႈဝၢၼ်ႈႁဝ်းၼႆႉ ယူႇလီၵတ်းယဵၼ်ၼႃႇ။ ႁိမ်းႁူင်းၵၢၼ်ႁုင်ၽွႆႈ ဢၼ်မီးႁိမ်းဝၢၼ်ႈလွႆသႅင် ဝဵင်းၵႃလိၼႆႉ မီးသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇတူႉၸိတ်ႉၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ ႁူင်းၵၢၼ်ၸိူဝ်းၼႆႉသမ်ႉ တင်ႈမႃးၸဵမ်မိူဝ်ႈပီ 2012 ၼႆႉသေ ပေႃႈလဵင်ႉၶႄႇၶဝ် မႃးၵေႃႇသၢင်ႈဝႆႉယဝ်ႉ ၸႂ်ႉတိုဝ်းသၢၼ်ၶေႇမီႇသေ ႁုင်ၽွႆႈမႃး ၶၢဝ်းတၢင်းလၢႆပီယဝ်ႉ။ ၵူၺ်းၵႃႈ ၽွင်းပီ 2020 ၼႆႉ လႆႈၵိုတ်းယင်ႉဝႆႉၸူဝ်ႈၵႅပ်ႉသေတႃႉ ၽွင်းပီ 2024 ၼႆႉသမ်ႉ ၶိုၼ်းၸႂ်ႉထၢၼ်ႇႁိၼ်မႃးထတ်းထွင်ႁုင်ၽွႆႈၶိုၼ်းလႄႈ ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ တုၵ်းယွၼ်းႁႂ်ႈၵိုတ်းယိုတ်းၵၢၼ်ႁုင်ၽွႆႈၸိူဝ်းၼႆႉသေ ၶၢႆႉပၢႆႈပၼ် ႁႂ်ႈၵႂႃႇဝႆႉတီႈဢၼ်ယၢၼ်ၵႆတၢင်းမူႇဝၢၼ်ႈၵူၼ်းၼႆၶႃႈ။ ၼႂ်းၸႄႈဝဵင်းလၢင်းၶိူဝ်းၼႆႉ ယၢမ်းလဵဝ် ၶၼ်ၶူဝ်းၵုၼ်ႇၽုၼ်ႇထၢတ်ႈ ၵႃႈၶိုၼ်ႈၵူႈမိုဝ်ႉၵူႈဝၼ်း၊ ၶၼ်မၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉသမ်ႉ လႆႈၵႃႈၶၼ်ပေႃး။ ယွၼ်ႉၼၼ် ၸဝ်ႈသူၼ်ငႃးၶဝ် ဢွၼ်လူတ်းယွမ်းလွင်ႈၽုၵ်ႇသွမ်ႈၵၼ်မႃးၼႆၶႃႈ။ ၼႂ်းပီ 2026 ၼႆႉ ၶၼ်ၽုၼ်ႇထၢတ်ႈ ၼမ်ႉမၼ်းၶိူင်ႈၸၢၵ်ႈလႄႈ ၵႃႈၸၢင်ႈၵူၼ်းႁဵတ်းၵၢၼ်ၸိူဝ်းၼႆႉ ၵႃႈၶိုၼ်ႈႁႅင်း။ ယွၼ်ႉၼၼ် ၸဝ်ႈသူၼ်ငႃးၶဝ်ၵမ်ႈၽွင်ႈ မႆႈၸႂ်ၵေႃႈဢမ်ႇလႆႈၶိုၼ်းတိုၼ်းလၢင်းလႄႈ ၵူၼ်းၽုၵ်ႇသွမ်ႈၶဝ်ၵေႃႈ လူတ်းယွမ်းမႃးတႄႉတႄႉၼႆၶႃႈ။ တေဝႃႈႁဵတ်းၼမ်ၼမ်ၵေႃႈ ဢမ်ႇႁတ်းႁဵတ်းဢႃႈၼႃႇ။ တေႃႈလဵဝ်ၼႆႉ ႁဵတ်းၵူၺ်းႁႃ တူၺ်းတၢၼ်ႇတၢၼ်ႇၵၼ်ႁဵတ်းၼႆဢႃႈၼႆႉ ပေႃးမႃး ၽူႈၶဝ်တီႈၵေႃႈ ဢလၢင်းမၼ်းမႃးၶိုၼ်းဢႃႈၼႃႇ ၽွင်းမိူဝ်ႈၼႆႉ ၵႃႈၶၢႆငၢမ်းၼႃႇ သႅၼ်သႅၼ်ဢႃႈၼႃႇ လီၼေႃႈ။ ၶၢႆငၢမ်းၼႆႉ တေၶၢႆယူႇ သၢမ်တီႈဢႃႈၼႃႇ။ ၵုၼ်ႇပိူၼ်ႈလႆႈၶိုၼ်ႈၵူႈမဵဝ်းႁႃႉ ပဵၼ်မီႇဢေႃးၸႃႇ ပဵၼ်ႁႅင်း ၸိူဝ်းၼႆႉၼႆႉ မၼ်းၵႃႈၵူႈမဵဝ်းႁႃႉၼႃႇ ပဵၼ်ယႃႈၶၢင် ၸိူဝ်းၼႆႉႁႃႉၼႃႇ။ ၶႃႈလႆႈသိုဝ်ႉၵူႈပွၵ်ႈၼႆႉ ႁဝ်းၶႃႈတေလႆႈသိုဝ်ႉႁူၵ်းသွင်းႁႃႈယူႇ ၸဵတ်းသွင်း ၵေႃႈလဵဝ်ၼႆႉ တေပဵၼ် 110,000 ႁႂ်ႈၼႆႁႃႉၼႆႉ။ လၢတ်ႈတၢင်းၵိၼ်လွႆတၢင်းၽုၼ်ႉၼႆႉ ႁၢမ်းၵၼ်ၼမ်ႁႃႉၼႆႉ လီၼႆႉ ၵူၼ်းၵိၼ်ၸၢင်ႈၵၼ်ၵေႃႈ ဝၼ်း 20,000 ႁဝ်းဝႃႈ တေႃႈလဵဝ်ၼႆႉ ဝၼ်း 20,000 ၼႆႉ ၵမ်ႈၽွင်ႈႁၢမ်း တႃႇၵိၼ်ၼႆႉၵေႃႈ ပဵၼ်ယၢပ်ႇၶႃႈၼႃႇ။ လိူဝ်ၼၼ်ႉ ၵႃႈၶၼ်ငႃး ဢၼ်ဢွၵ်ႇၼႂ်းသူၼ်ၵူၼ်းမိူင်း တူၵ်းလူင်းတင်းၼမ်။ ၼႂ်းၵႄႈၼၼ်ႉ ၶၼ်မၢၵ်ႇဝၢၵ်ႈ တၢင်းၵိၼ်ၼႂ်းသူၼ်မၢင်ၸိူဝ်း ပုင်ႈၶိုၼ်ႈယူႇသေတႃႉ တွၼ်ႈတႃႇၸဝ်ႈသူၼ်ၶဝ်တႄႉ ဢမ်ႇမီးလွင်ႈငၢႆႈလူမ်ၸႂ်သင်မႃးၼႆၶႃႈ။ ဢၼ်ငႃးလမ်ပႆႇလႆႈဢိတ်းၼႆႉ ယိင်ႈၸွႆႈၼႆႉ ပဵၼ် 600 ၸိူဝ်းၼႆႉၶႃႈ ယူႇၼၼ်ႉ။ ၵေႃႈလႄႈဝႃႈ ၶႅၼ်းႁႄႉ ငႃးလႅင်ၶႃႈၼႃႇ၊ ငႃးလႅင်ၼႆႉၶႃႈ 4,000 ပၢႆၶႃႈၼႃႇ။ ပီဢွၼ်တႄႉ ငႃးလႅင်ၼႆႉ ႁၼ်တေႁဝ်းလႆႈသိုဝ်ႉမွၵ်ႈ 1,700 ၸိူဝ်းၼႆႉၶႃႈၼႆႉၼႃႇ၊ ပီဢွၼ်ၼၼ်ႉၼႃႇ။ ပီၵၢႆၼႆႉတႄႉ ႁဝ်းဢမ်ႇသိုဝ်ႉ ႁဝ်းဢမ်ႇမႃးမၼ်း တၢင်းၼမ်ႉၸၼ်ၼႆႉ ႁဝ်းဢမ်ႇသိုဝ်ႉႁဝ်းၶႃႈၼႃႇ။ သုမ်းဢဝ် တွၼ်ႈႁဵတ်းၵၢၼ်ၼႆႉ သုမ်းၼႃႇႁႃႉ မိူၼ်ပီၼႆႉတႄႉ သုမ်း သုမ်းမဵဝ်း ပီၼႆႉတႄႉ တီႈပႆႁဵတ်းၼႆ လႆႈဝၢင်းတူၵ်းတႅင်းဢဝ်တႄႉလဵဝ်။ ပီၼႆႉတႄႉ လူင်ၵေႃႈ ၶၢႆလီၶိုၼ်ႈ ပီၵၢႆၼႆႉ ၶုၼ်လူင်ၵေႃႈ ပီၵၢႆၼႆႉၼၼ်ႉၼႃႇ ၶုၼ်ၼႃႇ ပီၼႆႉ ၶုၼ်ၼႃႇၵႃႈ ၼႃႇ ဢူဝ်ႈ ႁဵတ်းၼႆ မၼ်းၽုင်ႇမၢၼ်ႇႁႃႉၼႃႇ မၼ်းပၼ်ၵူၼ်းႁဵတ်းၵၢၼ်ၶိုၼ်ႈသၢင်ႈ တီႈသုတ်းၼႆႉဝႃႈယူႇ။ ၼႂ်းၸႄႈဝဵင်းလၢင်းၶိူဝ်းၼႆႉ ၼွၵ်ႈလိူဝ်ငႃးၸိူဝ်းၼႆႉယဝ်ႉ ယႃႈၶၼ်းဝၢၼ် ဢွႆႈ ၶဝ်ႈၵၢပ်ႇၸိူဝ်းၼႆႉၵေႃႈ ဢွၼ်ၽုၵ်ႇသွမ်ႈတင်းၼမ်သေ သူင်ႇၶၢႆၸူးတၢင်းဝဵင်းပၢင်လူင် ၼမ်ႉၸၢင် တွၼ်ႈတီးလႄႈ ဝဵင်းလိူဝ်ႇၸိူဝ်းၼႆႉၵူၺ်းဢမ်ႇၵႃး ယင်းလႆႈသူင်ႇၶၢႆပႃးတၢင်းမိူင်းၶႄႇ မိူင်းထႆးၸိူဝ်းၼႆႉပႃးထႅင်ႈ။ ၵူၺ်းၵႃႈ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 5 ပီပၢႆၼႆႉ ၵၢၼ်ပၢႆးမၢၵ်ႈမီးဢမ်ႇပဵၼ်ၵၢၼ်လႄႈ မၢၵ်ႇၶဝ်ႈတဝ်ႈၼမ်ႉဢၼ်ဢွၵ်ႇၼႂ်းသူၼ်ၸိူဝ်းၼႆႉၵေႃႈ ၵႃႈၶၼ်တူၵ်းလူင်းႁႅင်း။ ၵူၺ်းၵႃႈ ၶူဝ်းၵုၼ်ႇၽုၼ်ႇထၢတ်ႈၸိူဝ်းၼႆႉသမ်ႉ ၵႃႈၶၼ်ပုင်ႈၶိုၼ်ႈႁၢဝ်ႈႁႅင်းလႄႈ ၵၢၼ်ပၢႆးမၢၵ်ႈမီးၸိုင်ႈမိူင်းဢမ်ႇပဵၼ် ၵၢၼ်ၽုၵ်ႇသွမ်ႈၸိူဝ်းၼႆႉၵေႃႈ မီးလွင်ႈတုမ်ႉတိူဝ်ႉမႃးတင်းၼမ်ၼႆၶႃႈ။ ၼႂ်းၸႄႈဝဵင်းမိူင်းယႆၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလၢႆၸုမ်း တူင်ႉၼိုင်ၵႂႃႇမႃးဝႆႉၵူၺ်းဢမ်ႇၵႃး သမ်ႉၵႆႉၵဵပ်းသိုၵ်းမႂ်ႇ ၵဵပ်းၶွၼ်ႇယွၼ်းငိုၼ်းပႃးထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်း။ တေလႆႈဝႃႈ ၵူၼ်းမိူင်းၼႆႉ ယၢပ်ႇလွင်ႈငိုၼ်းၶႃႈၼေႃႈ၊ ပေႃးဝႃႈ ဢမ်ႇၵႂႃႇဢမ်ႇလႆႈၼႆၵေႃႈ လွင်ႈၵူၼ်းၵေႃႈယၢပ်ႇ လွင်ႈငိုၼ်းၵေႃႈယၢပ်ႇ၊ မၼ်းဢမ်ႇၸႂ်ႈလွင်ႈၼႆႉၵူၺ်းၼႆ ပေႃးတင်ႈလႆႈယွၼ်းမႃးၵေႃႈ ႁဝ်းၵူၼ်းမိူင်းတႄႉ မၼ်းလူဝ်ႇသႂ်ႇလူဝ်ႇသၢမ်ႈဢဝ်တီႈၼိုင်ႈၶႃႈ၊ မၼ်းပဵၼ်ၵႂႃႇတႄႉ သၢမ်မႃႇသၢမ်ၵၢၼ်းၵႂႃႇယဝ်ႉၶႃႈ။ ၵမ်းၼႆႉတႄႉ ႁဝ်းဝႃႈ ၽၢႆႇၵူဝ်းၵၢင်ႉယွၼ်းမႃးၵေႃႈ ၵႃႈတေလႆႈပၼ်ဢႃႈ၊ ၽၢႆႇသိုၵ်းမၢၼ်ႈ လူင်ပွင်ၸိုင်ႈယွၼ်းမႃးၵေႃႈ တေလႆႈပၼ်၊ ၽၢႆႇသိုၵ်းတႆးယွၼ်းမႃးၵေႃႈ တေလႆႈပၼ်ဢႃႈ၊ ယၢပ်ႇလိူဝ်သေမိူဝ်ႈဝၼ်းတၢင်းတႄႉတႄႉၶႃႈၼေႃႈ။ ၽႂ်ၵေႃႈ မၼ်းၶႂ်ႈၵႂႃႇ ႁဝ်းၵေႃႈလႆႈၸွႆႈၸွႆႈ ၵေႃႈလႆႈၸွႆႈၵၼ် လႆႈတၢင်ႇၵၼ်ၵႂႃႇ 30 သႅၼ်ၼၼ်ႉၶႃႈၼေႃႈ။ ၼႂ်းၸႄႈဝဵင်းမိူင်းယႆၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA တူင်ႉၼိုင်ဝႆႉ ၸွမ်းဢိူင်ႇႁူဝ်ယႃႈ လွႆငိုၼ်း ၵွင်းမွင်း ၼွင်မူဝ် ၸိူဝ်းၼႆႉသေ မီးဝၢၼ်ႈၵူၼ်းဢမ်ႇယွမ်း 20 ဝၢၼ်ႈလႄႈ ၼိုင်ႈဝၢၼ်ႈၼႆႉ တေလႆႈသူင်ႇပၼ်ၵူၼ်းသိုၵ်းမႂ်ႇ ၼိုင်ႈၵေႃႉၼႆသေ ၼႂ်းႁၢင်လိူၼ်မေႇ ပီ 2026 ၼႆႉ တိုၵ်ႉသိုပ်ႇတဵၵ်းယွၼ်းမႃးထႅင်ႈ။ ယွၼ်ႉၼၼ်လႄႈ ၵူၼ်းဝၢၼ်ႈၵမ်ႈၽွင်ႈ ဢၼ်ပၢႆႈဢွၵ်ႇၼွၵ်ႈပိုၼ်ႉတီႈၵေႃႈ မီးတင်းၼမ်ၼႆၶႃႈ။ ဝၼ်းထီႉ 23 ၼႆႉ ၶဝ်တေတႄႇႁွင်ႉပၼ်ၵုမ်ၵႂႃႇတီႈလွႆငိုၼ်းၼႆႉ ႁႂ်ႈႁႃပၼ်ၵူၼ်း ၼိုင်ႈဝၢၼ်ႈၼိုင်ႈၵေႃႉ ၶဝ်ပၼ်ၶၢဝ်းယၢမ်း 10 ဝၼ်း။ တေႃႇထိုင်ဝၼ်းထီႉ 5 ၼႆႉ ၸိူဝ်းဢၼ်ၵႂႃႇၼၼ်ႉ ပၢႆႈၵေႃႈမီး ပီႇၵေႇ ဢုၵ်ႉၵထၶဝ်ၸိူဝ်းၼႆႉၵေႃႈ ၶိုၼ်းၵႂႃႇယွၼ်းတွင်းပၢၼ်ႇၼႆၵေႃႈ ႁႂ်ႈလႆႈၸူးၵၼ်ၼႆ ပၼ်လၢႆဢုပ်ႇၸူးၼႆ ၼိုင်ႈၵေႃႉသွင်ၵေႃႉၼႃႇၼႆၵေႃႈ သမ်ႉလႆႈၼၼ်ႉၼႃႇ တေလႆႈပဵၼ်ၼိုင်ႈဝၢၼ်ႈၼိုင်ႈၵေႃႉၼႆ ၶိုၼ်းလၢတ်ႈၸိူင်ႉၼႆမႃးၶဝ် မၢင်ဝၼ်းၼႆၵေႃႈ ပၢႆႈၵႂႃႇၵႂႃႇၼႆ မိူၼ်ၵၼ် ပီႈၼွင်ႉလၵ်ႉၸႃႉမႅၼ်ႈ ၵူၼ်းၼိုင်ႈၼႆၵေႃႈ ပၢႆႈၶွင်ၶဝ်ဝႃႈ ဝၼ်းထီႉ 6 တႄႉၵေႃႈ ဢွၼ်ၵၼ်ပၢႆႈမူတ်းၶႃႈ ၶဝ်ဝႃႈ ပွၼ်ႈႁူဝ်ၵေႃႈ ၵေႃႈဢမ်ႇႁတ်းၶၢမ်ႇ ၵူဝ်ၶဝ်မႃးယွပ်းၼၼ်ႉၶႃႈၼႃႇ။ ဝၼ်းထီႉ 8 မႃးတႄႉၵေႃႈ ပွၼ်ႈႁူဝ်ၶိုၼ်းမႃးၵၼ်။ လိူဝ်သေတဵၵ်းတဵင်ၵူၼ်းမိူင်းမႃးႁဵတ်းသိုၵ်းမႂ်ႇထႅင်ႈယဝ်ႉ ၸုမ်းသိုၵ်းၵူဝ်းၵၢင်ႉၶဝ် ႁွင်ႉပၢင်ၵုမ်သေ ၽူႈယႂ်ႇၵူၼ်းလူင်ၸွမ်းမူႇဝၢၼ်ႈၵမ်ႈၽွင်ႈ ဢမ်ႇၵႂႃႇၶဝ်ႈႁူမ်ႈလႆႈလႄႈ မီးလွင်ႈပေႃႉထုပ်ႉႁဵတ်းႁၢႆႉပႃးထႅင်ႈၼႆၶႃႈ။ တီႈဢၼ်ၶဝ်ၺႃးပေႃႉၼၼ်ႉ တေပဵၼ်ၸိူဝ်းဢၼ်ၸမ်ၸႄႈဝဵင်းၶဝ် မၼ်းၸိူင်ႉၸိူဝ်းဢၼ်ပဵၼ်လွႆငိုၼ်း ၺႃးပေႃႉၺႃးထုပ်ႉၼႆၼႃႇ ၵၼ်ပဵၼ်ပေႃးပွင်ႇၵႂၢမ်းမၼ်း ၵွင်မၼ်းပိူင်ၶႃႈယဝ်ႉ။ ပေႃးၵူၼ်းမိူင်းဢမ်ႇပေႃးႁူႉႁၢင်ႈဢဵၼ်းၵေႃႈ ၶဝ်တေတႄႉၵိၼ်ၼၼ်ႉၶႃႈၼေႃႈ။ ဝွင်ႈလပ်ႉလပ်ႉၵေႃႈ ၶဝ်တေဢမ်ႇပေႃးၸွမ်းလၢႆးၼၼ်ႉၶႃႈၼေႃႈ။ တေပဵၼ်ပီႈၼွင်ႉလွႆၶဝ် တၢင်းၼႂ်းၶဝ်ၼၼ်ႉ ဢၼ်ၶဝ်တေၺႃးထုပ်ႉၼၼ်ႉ ယၢမ်းလႂ်ၶဝ်ဢမ်ႇၶိုၼ်ႈပၼ်ၵုမ်ဝၼ်းၶဝ်ႁွင်ႉၼႆၵေႃႈ တူဝ်ၶဝ်လႆႈၶိုၼ်းမႃးႁွင်ႉၼႆၵေႃႈ ၶဝ်ၶွၼ်ႈပေႃႉသႂ်ႇၶဝ်ၼၼ်ႉ ပေႃးႁဵတ်းၸိူင်ႉၼႆ မၼ်းၵေႃႈဢမ်ႇထုၵ်ႇမႅၼ်ႈၼၼ်ႉၶႃႈၼေႃႈ၊ မၼ်းၵေႃႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၶႃႈၼေႃႈ။ လွင်ႈတႄႉၼႆႉ မၼ်းၵိုင်ႇလီပဵၼ်။ ယွၼ်ႉၼၼ် ၸုမ်းယိပ်းၵွင်ႈၵၢင်ႇၶဝ် ၵူႈမူႇၵူႈၸုမ်း ၵိုင်ႇလီမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်သေ ၶိုၼ်းထတ်းထွင်ၼႂ်းၼႃႈတီႈၽွင်းငမ်းၸိူဝ်းၼႆႉ ႁႂ်ႈပေႃးတႅတ်ႈတေႃးၵူၺ်းဢမ်ႇၵႃး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၸိူဝ်းၼႆႉၵေႃႈ ႁႂ်ႈဝႆႉလမ်ႇလွင်ႈပႃးထႅင်ႈၼႆၶႃႈ။ ယူႇတီႈၵူၼ်းမိူင်းလႄႈၵေႃႈ ၶႂ်ႈတုၵ်းယွၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၶႂ်ႈႁႂ်ႈယွၼ်းၵူၼ်းၸိူဝ်းၼႆႉ လၢႆလၢႆၸုမ်းသွၼ်ႉၵၼ်ႁဵတ်းၼႆၶႃႈၼေႃႈ။ ၶႂ်ႈၼဝ်တွင်ႇၼဝ်ဢုပ်ႇၵၼ်လီ လူင်းလူင်းလႅင်းလႅင်းၼႆၵေႃႈ တႅပ်းတတ်းၵၼ် ၵုတ်းၵုတ်းၶၢတ်ႇၶၢတ်ႇၼႆၵေႃႈ ယႃႇပေႁႂ်ႈၵူၼ်းမိူင်းႁဝ်းလႆႈႁၢပ်ႇလၢႆမႃႇလၢႆၵၢၼ်းၼႆၶႃႈၼေႃႈ။ ၵူၼ်းမိူင်းႁဝ်းၼႆႉ မၼ်းၶၢၼ်ၸႂ်ၼႃႇဝႆႉ တေဢဝ်ပၢင်တိုၵ်းမႃးၼႆ တေႃႇထိုင်မိူဝ်ႈလဵဝ် ယႃႇဝႃႈတေႁဵတ်းတၢင်ႇၸိူဝ်ႉတၢင်ႇလွင်ႈ တႃႇႁႃၵိၼ်လဵင်ႉတွင်ႉၸဝ်ႈၵဝ်ႇၵေႃႈ ယင်းယၢပ်ႇၼႆလႄႈ တုၵ်းယွၼ်းထိုင်ၽူႈယႂ်ႇၵူၼ်းၼွင်ႉ ၵူႈမူႇၵူႈၸုမ်း ၶႂ်ႈႁႂ်ႈဢုပ်ႇပၼ်ၼႆလႄႈ ႁႂ်ႈဝူၼ်ႉပၼ်တႃႇၵူၼ်းမိူင်းၼႆလႄႈ ႁႂ်ႈပွင်ႇၸႂ်ပၼ်ၵူၼ်းမိူင်းၼႆၶႃႈၼေႃႈ။ ၼႂ်းၸႄႈဝဵင်းမိူင်းယႆၼႆႉ ၼွၵ်ႈလိူဝ်သိုၵ်းမၢၼ်ႈယဝ်ႉ သိုၵ်းတႆး SSPP သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းဝႃႉ UWSA ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ ယွၼ်ႉၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃးလၢႆၸုမ်းလႄႈ ၵူၼ်းမိူင်းပိုၼ်ႉတီႈ ၺႃးတဵၵ်းယွၼ်းငိုၼ်း ၵဵပ်းၶွၼ်ႇ ၵဵပ်းၵူၼ်းသိုၵ်းမႂ်ႇတိၵ်းတိၵ်းလႄႈ ၵူၼ်းမိူင်းလႆႈထူပ်းတၢင်းယၢပ်ႇလၢႆလွင်ႈၵူၺ်းဢမ်ႇၵႃး လွင်ႈႁူမ်ႇလူမ်ႈလႄႈ လွင်ႈၵၢၼ်ပၢႆးမၢၵ်ႈမီးၸိူဝ်းၼႆႉၵေႃႈ လႆႈမႆႈၸႂ်ပႃးထႅင်ႈတင်းၼမ်ၼႆၶႃႈ။ ၶမ်ႈမႂ်ႇ ငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီးသိမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။